ဝၼ်းမိူဝ်ႈၼႆႉ ၶဝ်ၵႂႃႇႁူမ်ႈမၢၼ်ႈၼႆ ပေႃးၶဝ်ၵႂႃႇႁူမ်ႈမၢၼ်ႈၼၼ်ႉၵေႃႈ ၶဝ်လႆႈငိုၼ်းၼေႃႈ ၼႃႇ။ ၼိုင်ႈ ၶဝ်လႆႈၵႃႉလႆႈၶၢႆ မၢၼ်ႈပၼ်ၸီးပွႆးယေးၶဝ် ပၼ်ႁဵတ်းပၼ်သၢင်ႈ။ သွင်မႃး ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸိူဝ်းၼႆႉ ယွၼ်းမႃးၵေႃႈ ၶဝ်ပၼ်ဢႃႈ၊ ယွၼ်းမႃး တွၼ်ႈတႃႇတေယူႇဢႃႈ ၼႃႇ။ ၸုမ်းယိပ်းၵွင်ႈၵၢင်ႇမႃးၵေႃႈ လႆႈလဵင်ႉဢႃႈ ၼႃႇ။ ၸုမ်းသိုၵ်းမၢၼ်ႈမႃးၵေႃႈ လႆႈပၼ်ဢႃႈ။ မၢၼ်ႈၸႂ်ႉၵေႃႈ လႆႈႁဵတ်းဢႃႈ၊ သိုၵ်းလုၵ်ႉၽိုၼ်ႉၸိူဝ်းၼႆႉ ၸႂ်ႉၵေႃႈ လႆႈႁဵတ်းဢႃႈ ၶဝ်။ ယွၼ်ႉပိူဝ်ႈႁႃႉ ၶဝ်ယွမ်းႁဵတ်းဢႃႈ။ တွၼ်ႈတႃႇဢီႈသင်၊ တွၼ်ႈတႃႇပၢႆးမၢၵ်ႈမီးၶဝ် ပေႃးတေဢမ်ႇလူၼ်ႉၵုမ်ႇ ပေႃးတေဢမ်ႇလူၼ်ႉၵုမ်ႇ ပေႃးတေဢမ်ႇလူၼ်ႉၵုၼ်ႇပင်းဢႃႈ ၶဝ်ယွမ်းႁဵတ်းၶႃႈ။ တူၺ်းၶႃႈ ပျီႇတူႉၸိတ်ႉ ဢၼ်မီးယူႇၸိူဝ်းၼႆႉၼႃႇ မီးၸုမ်းလႂ်တူၵ်းတႅမ်ႇၼႃႈႁိူၼ်းတႃယေးၶဝ်၊ ၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းလႂ် မီးၵူၼ်းမိူင်းႁပ်ႉတွၼ်ႈ ပေႃးတေဢမ်ႇသဵင်ႈၶႃႈ။ တူၺ်းၶႃႈလႄႈ ပေႃးမႃးႁႃၵႄႈၵႂႃႇ ၵူၼ်းမိူင်းၼႆႉႁပ်ႉတွၼ်ႈ ၼႃႇ သုတ်းတႃသၢႆတၢင်း ၼႂ်းဝၢၼ်ႈၼၼ်ႉ ပေႃးမၼ်းၵႂႃႇဝၢၼ်ႈလႂ် တူၺ်းၸဝ်ႈၸၢႆးလူႇၶဝ်ၸိူဝ်းၼႆႉ ပေႃးၶဝ်ၵႂႃႇ ၼႃႇ ၸဝ်ႈလႅင်းသၢႆႁိူင်းၶဝ်ၸိူဝ်းၼႆႉ ပေႃးၶဝ်ၵႂႃႇ ၼႂ်းပိုၼ်ႉတီႈ ၶိုၼ်ႈယႂ်ႇမႂ်ႇသုင်ႁႃႉ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ပျီႇတူႉၸိတ်ႉ ဢၼ်ၵႂႃႇဢဝ်ငမ်းယဵၼ်ၼႂ်းတပ်ႉၸုမ်းၸဵတ်းၼႆႉ ၸဝ်ႈၵႆႇၾႃႉၶဝ် ဢၼ်ၵႂႃႇယူႇတီႈလွႆတႆးလီၼႆႉၼႃႇ မၢင်ၵေႃႉၵေႃႈဝႃႈ လွႆတႆးလီ တီႈၵႃလိၼႆႉၶႃႈ။ တူၺ်းၶႃႈလႄႈ ၶဝ်ႁဵတ်းမႃး ႁူင်းႁဵၼ်းၸၼ်ႉၸွမ် ၼႃႇ ႁူင်းႁဵၼ်းၸၼ်ႉၸွမ်ၼႂ်းတႆးၼႆႉ တီႈၶဝ်ၼႆႉ ႁပ်ႉပွႆႉတႄႉတႄႉဝႃႈဝႃႈၶႃႈ။ တႆးႁဝ်းၶႃႈၼႆႉ ၽုတ်းဢွၵ်ႇမႃးတီႈၼႆႈၵေႃႈ ၼမ်ဝႃႈၼမ်ၶႃႈ။ ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇတႆးႁဝ်း ၶဝ်ၸိူဝ်းၼႆႉ ၶဝ်မီးပိင်ႇၺႃႇၸႂ်ၶႃႈလူးၼႆႉ ၶဝ်မီးၼမ်ႉၵတ်ႉၸႂ် ၶဝ်မီးတၢင်းထၢၼ်ႇၸႂ် ၶဝ်ယၢမ်ႈၶဝ်ႈပၢင်တိုၵ်းမႃး။ ၵူၺ်းၵႃႈ တိုၵ်းၵေႃႈ ဢမ်ႇမီးလွင်ႈၽွမ်ႉၵၼ် တေႃႇႁႂ်ႈတိုၵ်းၼမ်တၢၼ်ႇႁိုဝ်ၵေႃႈ သုမ်းမၢၵ်ႇၵွင်ႈၼမ်တၢၼ်ႇၼၼ်ႉ တိုၵ်းၶၢဝ်းယၢမ်းႁိုင်တၢၼ်ႇႁိုဝ်ၵေႃႈ သုမ်းၶၢဝ်းယၢမ်းၼမ်တၢၼ်ႇၼၼ်ႉလႄႈ ၶဝ်ၸင်ႇၵွႆႈယွမ်းထွႆၶိုၼ်းၶႃႈ။ ၵူၼ်းမိူင်းႁဝ်းၵေႃႈ မိူၼ်ၵၼ်ၼႆၼႃႇ။ တေႃႇႁႂ်ႈႁဝ်းပၼ်ႁႅင်းၶူဝ်းလၢႆး ပၼ်ႁႅင်းၶူဝ်းလၢႆးတၢၼ်ႇႁိုဝ်ၵေႃႈယဝ်ႉ ႁႂ်ႈၵူၼ်းၵူႈၵေႃႉမႃးပၼ်ႁႅင်းၶူဝ်းလၢႆး မၼ်းပဵၼ်လႆႈ။ ၵၢၼ်မိူင်းဢၼ်ဝႃႈၼႆႉ ဢၼ်ႁၼ်လီၼိူဝ်ၶူဝ်းလၢႆးၵေႃႈ တေမီးၼမ်ဢေႃႈ၊ ဢၼ်ႁၼ်လီၶူဝ်းၶဵဝ်ၵေႃႈ တိုၼ်းတေမီးယူႇ ႁင်းၽႂ်ႁင်းမၼ်းဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉၶႃႈဝႃႈၼၼ်ႉ ၵၢၼ်မိူင်းၼႆႉ တေႃႇႁႂ်ႈမၼ်းမိူၵ်ႈတၢၼ်ႇႁိုဝ်ၵေႃႈယဝ်ႉ မၼ်းတိုၵ်ႉမီးၵူၼ်းဢၼ်လႆႈၵိၼ်ၸွမ်းမၼ်းၼၼ်ႉ တိုၵ်ႉယုၵ်ႉမိုဝ်းပၼ်မၼ်းၵူၺ်းၼႃႇ။ ႁဝ်းၶႃႈယုၵ်ႉတူဝ်တႅၵ်ႈထႅင်ႈ ၼၼ်ႉၼႃႇ ၶႃႈတေယုၵ်ႉၼႄတူဝ်တႅၵ်ႈၼွၵ်ႈမိူင်း မိူၼ်ၸိူင်ႉၼင်ႇ မိူင်းသီးရီးယႃး ပႃႇသျႃး ဢႃႇသၢတ်ႈၼႆႉ ရတ်ႉသျႃး ဢီႇရၢၼ်ႇ ၼုၼ်လင်တဵမ်တီႈၶႃႈ၊ ၶႄႇ ၼုၼ်လင်တဵမ်တီႈၶႃႈ၊ ၵဝ်းလီၼိူဝ် ၼုၼ်လင်မၼ်းတဵမ်တီႈၶႃႈ။ ၵူၺ်းၵႃႈ ၼုၼ်လင်မၼ်းတၢၼ်ႇႁိုဝ် ပၼ်ႁႅင်းမၼ်းတၢၼ်ႇႁိုဝ်ၵေႃႈယဝ်ႉ ယွၼ်ႉပိူဝ်ႈၽၢႆႇလုၵ်ႉၽိုၼ်ႉၸိူဝ်းၼၼ်ႉၼႃႇၼႆ ဢွၼ်ၵၼ်ႁူမ်ႈၵၼ်ယဝ်ႉၵေႃႈ တိုၵ်းလိုပ်ႈမၼ်းၸုမ်းလဵဝ်ၵူၺ်းၼႃႇ။ တေႃႇႁႂ်ႈမီးမႁႃႇဢမ်းၼၢတ်ႈ ဢွင်ႇၵမ်ႉယၼ်ပၼ်ႁႅင်းၽၢႆႇလင်မၼ်းၵေႃႈ ယွၼ်ႉပိူဝ်ႈၽၢႆႇယိပ်းၵွင်ႈၵၢင်ႇဢၼ်ၼၼ်ႉၼႃႇၼႆ ပၼ်ႁႅင်းမၼ်းတဵမ်တီႈလႄႈ ၶဝ်ႁူမ်ႈၵၼ်သေလႄႈ လုၵ်ႉၶိုၼ်းတိုၵ်းၶႃႈ။ ဢၼ်ၶဝ်တေႃႇသူႈသေ ဢမ်ႇၽွမ်ႉၵၼ် ၶဝ်တိုၵ်းမႃးၼႆႉ ၶၢဝ်းတၢင်း 54 ပီ။ ထၢမ်ဝႃႈၼမ်ၼႃႇယဝ်ႉႁႃႉ၊ ၼမ်ၼႃႇ ပေႃးတင်းတၢင်ႇမိူင်းၶဝ်ဝူၼ်ႉၼႆ ၼမ်ၼႃႇယဝ်ႉ။ ၵူၺ်းၵႃႈ ပေႃးမႃးတႅၵ်ႈၵၼ်တၢင်းတႆးၼႆႉ တိုၵ်ႉလႆႈႁွင်ႉၼွင်ႉဢႃႈ။ ယွၼ်ႉပိူဝ်ႈ ႁဝ်းၼႆႉပဵၼ်ပီႈၶဝ် ပေႃးလုၵ်ႉၽိုၼ်ႉဝႃႈ ယွၼ်ႉပိူဝ်ႈႁဝ်းတိုၵ်းမႃးၼႆႉ 60 ပၢႆဢႃႈၼႃႇ၊ 68 ပီ ဢၼ်တေမႃးထိုင်ၼႆႉ ဝၼ်းလုၵ်ႉၽိုၼ်ႉတႆးႁဝ်းၼႃႇ၊ 68 ပီ ဢၼ်တေမႃးထိုင်တၢင်းၼႃႈၼႆႉဢႃႈ။ ၶဝ်တိုၵ်းတၢၼ်ႇႁိုဝ်ၵေႃႈ ၶဝ်ဢမ်ႇပေႉလႆႈ ၶၢဝ်းတၢင်း 54 ပီၼၼ်ႉ ဢၼ်ၶဝ်မႃးပေႉၼႆႉ မီးၶၢဝ်းတၢင်း 7 ဝၼ်း တီႈၶဝ်မႃးၽွမ်ႉၵၼ်ၼၼ်ႉၵူၺ်းၼႃႇ။ ဝၼ်းမိူဝ်ႈၼႆႉၼႃႇ ၼႆႉ ဢၼ်ပဵၼ်ၽူႈၼမ်းၶဝ် ၼူတ်ႇၼူတ်ႇၼၼ်ႉၼႃႇ ၸိုဝ်ႈၶဝ် ၶႃႈၵေႃႈလိုမ်းပႆယဝ်ႉ။ မၼ်းႁဵတ်းႁိုဝ်လႃႇၼႆ မိူဝ်ႈၵူႈပွၵ်ႈၼႆႉ သႂ်ႇသိူဝ်ႈၶူဝ်းၽိူၵ်ႇၶူဝ်းၶၢဝ်ၼႆႉ မတ်ႉၵွၵ်းႁူဝ် မတ်ႉၶူၼ်ႁူဝ်လီလီၼႃႇ ၼူတ်ႇယုၺ်းၼူတ်ႇယၢဝ်းလီလီ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မေးတတ်းၼူတ်ႇမၼ်းဢိတ်းဢွၼ်ႇ သႂ်ႇသိူဝ်ႈသုတ်ႇ ၽုၵ်ႇၼဵၵ်းထၢႆႉၼေႃႈ သႂ်ႇတၢႆးၶေႃး ႁူပ်ႉထူပ်းမိူင်းဢမေႇရိၵၢၼ်ႇၼႃႇ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၵႂႃႇႁူပ်ႉမၼ်းတီႈသႃႇဢူႇၶႃႈၼႃႇ။ ႁူပ်ႉယဝ်ႉၵေႃႈ ယိပ်းမိုဝ်းၵၼ်ၼေႃႈ။ တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇဝႃႈ တေၵိုတ်းလိုဝ်ႈပႅတ်ႈ လွင်ႈဢၼ်ႁဝ်းပိၵ်ႉပႅတ်ႈ ပၢႆးမၢၵ်ႈမီးမိူင်းသူ ၶၢဝ်းတၢင်းလၢႆသိပ်းပီမႃးၼၼ်ႉ ႁဝ်းတေပိၵ်ႉပႅတ်ႈ။ ၼင်ႇႁိုဝ် မိူင်းသီးရီးယႃးၼႆႉ တေပဵၼ်မိူင်းဢၼ်ၶိုၼ်ႈယႂ်ႇလႄႈ ၶိုတ်းၵၢပ်ႈၼၼ်ႉ ဢမေႇရိၵၢၼ်ႇတေၸွႆႈၼႃႇၶႃႈ။ တူၺ်းၶႃႈ ယွၼ်ႉပိူဝ်ႈသင် ဢမေႇရိၵၢၼ်ႇၼႆႉ ပိၵ်ႉပႅတ်ႈပၢႆးမၢၵ်ႈမီးၶဝ်ၼႆႉ ၶၢဝ်းတၢင်း 30-40 ပီၶႃႈ။ ယွၼ်ႉပိူဝ်ႈၶဝ်ၼႆႉ ဢဝ်သိုၵ်းယိပ်းမိူင်းႁေ ပႃႇသႃႇဢႃႇသၢတ်ႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းႁေ ၸုမ်းလုၵ်ႉၽိုၼ်ႉၵေႃႈ တေႃႇသူႈၸုမ်းၵဝ်ႇၸုမ်းမႂ်ႇ ႁႅမ်ပေႉလႆႈသေပွၵ်ႈၶႃႈၼႃႇ။ ပေႃးဝႃႈမေႃၼႆႉ ၶိုၼ်ႈမႃးဢွၼ်ႁူဝ်ၼမ်းၼႃႈၼႆ ၵူႈၸၢဝ်းၶိူဝ်းမႃးႁူမ်ႈၵၼ်ၼႃႇ ႁူမ်ႈၵၼ်ၵေႃႇတင်ႈလူင်ပွင်ၸိုင်ႈၼႃႇ။ ႁဵတ်းႁႂ်ႈၼွၵ်ႈမိူင်းၼႆႉ ယူးရူပ်ႉၶဝ်ၵေႃႈလီ ဢမေႇရိၵၢၼ်ႇၶဝ်ၵေႃႈလီ ဢေးသျႃးလၢႆလၢႆမိူင်းၵေႃႈလီ ဢွၼ်ၵၼ်ပိုတ်ႇၾႆးၶဵဝ်ပၼ် ႁႂ်ႈၶဝ်ၶိုၼ်းသၢင်ႈၼိူဝ်ႉသၢင်ႈတူဝ်ၶဝ်ၶိုၼ်းမႃးမႂ်ႇ ႁႂ်ႈၶဝ်ၶိုၼ်းမီးဢဵၼ်မီးႁႅင်းသေလႄႈ ႁႂ်ႈဝၢၼ်ႈမိူင်းၶဝ် ပေႃးၶိုၼ်းၶိုၼ်ႈယႂ်ႇၶိုၼ်းၼႆ ပိုတ်ႇၾႆးၶဵဝ်ပၼ်ၶဝ်ၶႃႈ ဝၼ်းမိူဝ်ႈၼႆႉ။ တူၺ်းၶႃႈ သီးရီးယႃးၼႆႉ ၽႂ်ထၢင်ႇဝႃႈ တေပေႉလႆႈ ပႃႇသႃႇဢႃႇသၢတ်ႈၶႃႈ။ ပႃႇသႃႇဢႃႇသၢတ်ႈၼႆႉ မီးၶိူင်ႈမိၼ်ၼႆႉ ၼမ်လိူဝ်မိၼ်းဢွင်ႇလႅင်ၼႆၶႃႈၼႃႇ၊ မီးၼမ်လိူဝ်မိၼ်းဢွင်ႇလႅင်ၼႆထႅင်ႈ။ ပႃႇသႃႇဢႃႇသၢတ်ႈၼႆႉ ဢီႇရၢၼ်ႇ ရတ်ႉသျႃး ၶႄႇၼႃႇ ပႆၼပ်ႉပႃးတင်းတႃဝၼ်းဢွၵ်ႇၵၢင် လၢႆလၢႆမိူင်း ဢၼ်ၸွႆႈထႅမ်မၼ်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ၵမ်းလိုၼ်းမႃး သီးရီးယႃးၼႆႉ ပႃႇသႃႇဢႃႇသၢတ်ႈၼႆႉ လႆႈသုမ်းပိူင်ပိူင်။ တီႈမၼ်းသုမ်းၼႆႉၵေႃႈ မၼ်းၸိုဝ်ႈဝႃႈ ၵွမ်ႉၵႃႈၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈ မႃးတိုၵ်းလႄႈ မၼ်းသုမ်းၸႂ်။ မိူဝ်ႈမၼ်းတေသုမ်းၼႃႇၼႆ ရတ်ႉသျႃးၵေႃႈ ၸွႆႈတဵမ်တီႈဢႃႈ၊ ဢီႇရၢၼ်းၵေႃႈ ၸွႆႈတဵမ်တီႈဢႃႈ။ ဢီႇရၢၼ်းၼႆႉ ပၢႆႈၶိူင်ႈမိၼ်မႃးယိုဝ်းၸွႆႈၵၼ်ၶႃႈ၊ ရတ်ႉသျႃး ပၢႆႈၶိူင်ႈမိၼ်မႃးယိုဝ်းၸွႆႈ ပႃႇသႃႇဢႃႇသၢတ်ႈၶႃႈၼႃႇ၊ မႃးယိုဝ်းၽၢႆႇလုၵ်ႉၽိုၼ်ႉၶဝ်ၼႆႉ။ ၵူၺ်းၵႃႈ ၽၢႆႇလုၵ်ႉၽိုၼ်ႉၶဝ် ယင်းလႆႈဢွင်ႇပေႉလႃႇၼႆ ယွၼ်ႉပိူဝ်ႈၶဝ်ၼႆႉ လုၵ်ႉဢဝ်တီႈလၢႆၸုမ်းသေ မႃးပဵၼ်ၸုမ်းလဵဝ်ၶႃႈ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆ ၶဝ်လုၵ်ႉၶိုၼ်ႈတိုၵ်းတေႃးတေႃႇသူႈၼႆ ၶၢဝ်းတၢင်း 7 ဝၼ်းၵူၺ်း ၶဝ်လႆႈမိူင်းၶဝ်ၵႂႃႇၵမ်းလဵဝ်ၶႃႈ။ ႁဵတ်းသင်လႄႈ မိူင်းတႆးႁဝ်းၼႆႉႁမ်ႉ မိူဝ်ႈၵူႈပွၵ်ႈၼႆႉ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ မီးတႆးၶိူဝ်းလဵဝ်ၵူၺ်း မီးသိုၵ်း။ ဝၢႆးသေပိူၼ်ႈလူဝ်ႇတိုၵ်းသိုၵ်းတႆးႁဝ်းၼႆ ပိူၼ်ႈၵႂႃႇႁႅၼ်းမႃး ႁႅၼ်းမႃးသိုၵ်းဝႃႉ၊ ဝၢႆးသေသိုၵ်းဝႃႉ ႁႅၼ်းမႃးသိုၵ်းပဢူဝ်း၊ သိုၵ်းပဢူဝ်း ႁႅၼ်းမႃးသိုၵ်းပလွင်ႈ၊ ၵမ်းၼႆႉ ႁႅၼ်းမႃးသိုၵ်းထၼု၊ ၵမ်းၼႆႉ သိုၵ်းပဢူဝ်းၵေႃႈ ပဵၼ်ၵႂႃႇလၢႆၸုမ်း၊ ထၼုၵေႃႈ မႃးထႅင်ႈသိုၵ်းလႃးႁူႇ၊ မႃးထႅင်ႈသိုၵ်းလီသေႃး၊ သိုၵ်းပျီႇတူႉၸိတ်ႉ တဵမ်ၵႂႃႇသဵင်ႈၵမ်းၼႆႉ။ ယွၼ်ႉပိူဝ်ႈသင် ႁဵတ်းသင်လႄႈ မိူဝ်ႈၼၼ်ႉၼႃႇ ႁဝ်းမီးသိုၵ်းတႆးဢေႃႈ၊ ႁဵတ်းသင်လႄႈ မၼ်းလႆႈၵိူတ်ႇၶိုၼ်ႈၸိူင်ႉၼၼ်ၼႃႇ၊ ယွၼ်ႉပိူဝ်ႈမၢၼ်ႈၶဝ်ၼႆႉ ႁၼ်ဝႃႈ သိုၵ်းတႆးၼႆႉ တေႃႇသူႈ ၼင်ႇႁိုဝ်သိုၵ်းတႆး တေဢမ်ႇမီးႁႅင်းတေႃႇသူႈၼၼ်ႉ ပေႃးပဵၼ်ၼႂ်းမိူင်း ပေႃးပဵၼ်ၼႂ်းဝဵင်း သိုၵ်းမၢၼ်ႈယိုတ်းဝႆႉမူတ်းဢႃႈ၊ ဢမ်ႇၸၢင်ႈၵႂႃႇႁဵတ်းသိုၵ်း၊ ဢမ်ႇၸၢင်ႈတေႃႇသူႈသိုၵ်းမၢၼ်ႈဢႃႈ။ မၢၼ်ႈဢဝ်ႁူမ်ႇလူမ်ႈမၼ်း ၵတ်းၵတ်းယဵၼ်ယဵၼ် မိူၼ်တင်းမိူင်းၵွၼ်းၶေႃဢႃႈၼႃႇ။ မိူင်းတႆးသုမ်းမႃး 70 ပီၵေႃႈ ပီႈၼွင်ႉၼႂ်းဝဵင်းႁဝ်း လႆႈမိူင်းၵွၼ်းၶေႃမႃး 70 ပီဢႃႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၢၼ်ႈၼႆႉ မေႃယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇၼႃႇ။ မၢင်ဝၢၼ်ႈၼွၵ်ႈၼႆႉၵူၺ်း ဢၼ်ႁၢႆႉ ဢၼ်ၽွမ်ႉတိုၵ်း ဢၼ်ၽွမ်ႉတၢႆ မၼ်းပဵၼ်ဝၢၼ်ႈၼွၵ်ႈၵမ်ႈၼမ်။ ၼႂ်းဝဵင်းၼႆႉ ၶဝ်လႆႈႁဵၼ်း ၶဝ်လႆႈသွၼ် ၶဝ်မီးပိင်ႇၺႃႇ ၶဝ်မီးငိုၼ်း ၵမ်းၼႆႉ ၶဝ်မီးလွင်ႈႁူမ်ႇလူမ်ႈထႅင်ႈ ၶဝ်လႆႈၵႃႉ ၶဝ်လႆႈၶၢႆ ၶဝ်လႆႈႁဵတ်း ၶဝ်လႆႈသၢင်ႈ။ မိူဝ်ႈၼၼ်ႉၼႆႉ ပီႈၼွင်ႉၼႂ်းဝဵင်းၼႆႉ ယင်းဢမ်ႇႁူႉၵၼ်ၼႃႇဝႃႈ တႆးၼႆႉမီးသိုၵ်း။ ယွၼ်ႉပိူဝ်ႈသင်ၼႆ မၢၼ်ႈၼႆႉ တိုၼ်းပၼ်ပွႆႇၶႃၶဝ်လူး ဝႃႈတႆးမီးသိုၵ်း၊ ဝႃႈတႆးလုၵ်ႉၽိုၼ်ႉ မၢၼ်ႈၼႆႉ တိုၼ်းပၼ်ၶႂ်ႈမီးၶဝ်လူး။ မၢၼ်ႈၼႆႉ ၶတ်းၸႂ်တၢင်းၽိတ်းပူဝ်ႉပၼ်တႆးဝႃႈ ပဵၼ်ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းၸူၼ်ၼႃႇ ၵူၼ်းၵေႃႇၵၢၼ်ႁၢႆႉ မၢၼ်ႈၼႆႉ သႂ်ႇပၼ်ၸိုဝ်ႈတပ်ႉသိုၵ်းတႆးႁဝ်းမႃးၶႃႈ။ ၵူၺ်းၵႃႈ တေႃႇႁႂ်ႈမၢၼ်ႈၼႆႉ သႂ်ႇဝႃႈ ၵူၼ်းၵေႃႇၵၢၼ်ႁၢႆႉ တၢၼ်ႇၼိုင်ႈၵေႃႈယဝ်ႉ တႆးႁဝ်းၶႃႈၼႆႉ တိုၵ်ႉလုၵ်ႉၽိုၼ်ႉၼႆႉ တိုၵ်ႉမီးႁႅင်းၼႆႉ ယွၼ်ႉပိူဝ်ႈသင် မိူဝ်ႈၼၼ်ႉ တႆးႁဝ်းၼႆႉ မၼ်းၸၢင်ႈပၢႆႈၵႂႃႇတင်းလၢႆ၊ ပၢႆႈမိူင်းၶႄႇၵေႃႈ မီးတီႈၵပ်းသိုပ်ႇ၊ ပၢႆႈမႃးမိူင်းထႆးၵေႃႈ မီးတီႈၵပ်းသိုပ်ႇၼႃႇ ၸၢင်ႈပၢႆႈတင်းလၢႆ။ ပၢႆႈၶဝ်ႈ ပၢႆႈဝၢၼ်ႈၼွၵ်ႈ ၵႂႃႇယူႇၼႂ်းဝဵင်းၼႃႇ၊ ပေႃးဝႃႈ ၵႂႃႇယူႇၼႂ်းဝဵင်း ဢဝ်ႁႃၵိၼ်ယၢပ်ႇမႃး တၢင်းၼွၵ်ႈၶိုၼ်းယဵၼ် ၶိုၼ်းဢွၵ်ႇမႃးၶိုၼ်းၼႃႇ။ မိူဝ်ႈၵူႈပွၵ်ႈၼႆႉ တီႈလိၼ်ၼႂ်းဝဵင်းၼႆႉ ပၼ်ၵၼ်ယူႇလၢႆၶႃႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈပၢၼ်ႁဝ်းၶႃႈ ၵေႃႉလဵၵ်ႉၼႆႉ တီႈလိၼ်ၶႅပ်ႇဝဵင်း ၼွၵ်ႈဝဵင်း ၸိူဝ်းၼႆႉ ၼႂ်းဝဵင်းမၢင်ပိုၼ်ႉတီႈ ပၼ်ၵၼ်ယူႇလၢႆၵူၺ်းၶႃႈ။ ယွၼ်ႉပိူဝ်ႈ မိူဝ်ႈၼၼ်ႉၼႆႉ ၵူၼ်းၼႂ်းဝဵင်းၵေႃႈ ဢမ်ႇပႆႇၵိုၼ်းတႄႉတႄႉၼႃႇ၊ ၵူၼ်းၼႂ်းဝဵင်းၵေႃႈ ဢမ်ႇပႆႇၵိုၼ်းတႄႉတႄႉ။ မၼ်းတိုၵ်ႉဝူၼ်ႉတႃႇဢဝ်ၼႃႈႁိူၼ်း ၽၢႆႇၼႃႈႁိူၼ်းမၼ်းၼႆႉ ပႆႇမီးပၢႆးမၢၵ်ႈမီးသင်မိူဝ်ႈၼၼ်ႉၼႃႇ၊ ပႆႇပေႃးမီးပၢႆးမၢၵ်ႈမီး တႃႇတေလဵင်ႉသင်တႄႉတႄႉ။ ပေႃးထိုင်မႃး တႆးမီးႁႅင်း တႆးမီးတပ်ႉသိုၵ်းယဝ်ႉၼႆ တႆးတေႃႇလွင်းတေႃႇသိုၵ်းမၢၼ်ႈလႆႈယဝ်ႉၼႆ မၢၼ်ႈၼႆႉႁၼ်ဝႃႈ ဢဝ်လၢႆးၵႅမ်ႈၵေႃႈ တႆးၼႆႉပႆႇလူမ်ႉ လူဝ်ႇလႆႈဢဝ်လၢႆးၶဵဝ်ၼႆ မၢၼ်ႈၼႆႉ ၸင်ႇၵွႆႈမႃးလူင်းၵိုတ်းတိုၵ်းတေႃႇတပ်ႉသိုၵ်းတႆးႁဝ်းၶႃႈသေလႄႈ တႆးႁဝ်းၶႃႈ ထၢင်ႇႁၢင်ႈၵႂႃႇ ထၢင်ႇႁၢင်ႈမႃး ထၢင်ႇႁဵတ်း ထၢင်ႇႁၢင်ႈသၢင်ႈ ထၢင်ႇႁၢင်ႈၵႂႃႇ ထၢင်ႇႁၢင်ႈပႆ။ ၵမ်းၼၼ်ႉ တႆးႁဝ်းၶႃႈၼႆႉ မီးသင်ၶဝ်ႈမႃးလႃႇၼႆ မိူဝ်ႈၵူႈပွၵ်ႈၼႆႉ ပၢႆးမၢၵ်ႈမီးတႆးၼႆႉ မီးသင်သေမဵဝ်းၶႃႈ။ ဝၢၼ်ႈၼွၵ်ႈၼႃးပၢင်ၼႆႉ မီးၶဝ်ႈၶႄႇ ဢၼ်ႁွင်ႉဝႃႈ ၶဝ်ႈၶႄႇပလွင်ၼေႃႈ ၶဝ်ႈၶႄႇၵူၼ်းလွႆၼႆႉ တႆးႁဝ်းၶဝ်ႁွင်ႉ မီးၶဝ်ႈၶႄႇၶႅင်ၼၼ်ႉ ဢၼ်ၼၼ်ႉၵေႃႈ ပေႃးပဵၼ်ၵၢၼ်ပဵၼ်ငၢၼ်းတႄႉတႄႉၼႃႇ။ မီးထူဝ်ႇလီၼႆႉ မီးထူဝ်ႇၼႃႈ မီးငႃးလေႃႇ မီးငႃးလမ် ဢၼ်ၼၼ်ႉတႄႉ မီးမႃးႁိုင်ယဝ်ႉ။ ၵူၺ်းၵႃႈ ႁဵတ်းၵေႃႈဢိတ်းၵေႃႈဢွတ်း ႁဵတ်းတႄႉဝႃႈ ယွၼ်ႉပိူဝ်ႈမီးႁူင်းၵၢၼ်ႁူင်းငၢၼ်းႁပ်ႉသိုဝ်ႉ မိူၼ်ၸိူင်ႉႁဝ်းၶႃႈယူႇတီႈဝဵင်းလၢႆးၶႃႈၼႆႉ ၵူၼ်းႁပ်ႉသိုဝ်ႉမၼ်းမီးၵေႃႉလဵဝ်ဝႆႉ မီးလုင်းလၢဝ်းယၢင်ႉၼႃႇ မီးၼႂ်းပွၵ်ႉၼိုင်ႈ ဝဵင်းလၢႆးယၢင်ႉ လုင်းလၢဝ်းယၢင်ႉ မီးလႆႈသေတၢၼ်းၼႃႇ မီးၵေႃႉၼၼ်ႉၵေႃႉလဵဝ်ဝႆႉ။ ၵမ်းၼႆႉ ၵူၼ်းမိူင်းၶႃႈၼႆႉ မၼ်းမီးလၢႆးလၢႆးသင်ၼႃႇ မိူဝ်ႈၼၼ်ႉ မၼ်းတိုၵ်ႉၸႂ်ႉဝူဝ်းၸႂ်ႉၵႂၢႆးဢေႃႈ ပႆႇမီးထူဝ်းမီးၵႃး တႃႇတေတေႃႉတၢင်ၵေႃႈ တေႃႉတၢင်လေႃႉဝႆႉ။ ယွၼ်ႉပိူဝ်ႈဢၼ်လေႃႇလဵင်ႉ ႁႂ်ႈၵူၼ်းမိူင်းႁဝ်းၶႃႈ မၢၵ်ႈမီးလီပဵၼ် ႁႂ်ႈၵူၼ်းမိူင်းမီးလၢႆးလၢႆးၼၼ်ႉ မီးၼႃႇ။ ဝၢႆးသေမီးမႃးထူဝ်းၼႃႇ မိူဝ်ႈၼၼ်ႉ တၢင်းၵႂႃႇမၼ်းၵေႃႈ ပွင်ႇမႃးၼမ်မႃးၼႆ ၽၵ်းမီႇၼႆႉ ၶဝ်ႈမႃးၶႃႈ။ ဢၼ်ႁဵတ်းႁႂ်ႈၵူၼ်းမိူင်းတႆး မိုၼ်းႁူမိုၼ်းတႃမႃးလႆႈ လူၺ်ႈလွင်ႈပၢႆးမၢၵ်ႈမီး ၵၢၼ်ယူႇၵၢၼ်ၵိၼ်တႆးၼႆႉ ဢွၼ်တၢင်းသုတ်း သုတ်းပိူၼ်ႈၼႆႉ ၸိူဝ်းႁဝ်းၼပ်ႉပႃး ထူဝ်ႇၼဝ်ႈထူဝ်ႇလိၼ်ၼၼ်ႉ ႁဵတ်းမႃးပၼ်ႁူပၼ်မေႃၼေႃႈ။ မိူဝ်ႈပၢၼ်ႁဝ်းၶႃႈၼႆႉ မီးၽၵ်းမီႇၼႆႉ ၶဝ်ႈမႃးဢွၼ်ၵၼ်ပဵၼ်ၵႃႈပဵၼ်ၶၼ်ၼႆႉ ဢဝ်ၽၵ်းမီႇၼႆႉ မႃးၶျွတ်ႈဢသၢၵ်ႈၵူၼ်းမိူင်းတႆးႁဝ်းၶႃႈ မီးငိုၼ်းမီးလၢႆးလႆႈမႃးၶႃႈ။ မိူဝ်ႈၼၼ်ႉၼႆႉ ၼႃးႁဝ်းၼႆႉ 1 ပီၼႆႉ ႁဵတ်းၼိုင်ႈပွၵ်ႈၵူၺ်းၼႃႇ။ ပေႃးယဝ်ႉၼၼ်ႉ ႁဝ်းၵေႃႈမီးသင်ဢဝ် ၼႂ်းတူင်ႈၼႆႉတူင်ႈၼၼ်ႉၼႃႇ မီးၽၵ်းမီႇၽၵ်းၶေႃသင် သူၼ်ႁဝ်းၶဝ်ႈၶဵမ်မီးၶႃႈ ၼႂ်းတူင်ႈၼႃး။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၼႃးႁဝ်းၼႆႉ ပိူၼ်ႈၼႂ်းဝဵင်းၼႃႇ မီးလွၵ်းပဝ်ႇမၼ်းၼေႃႈ။ ဢွၼ်ၵၼ်ႁဵတ်းၽၵ်းမီႇတင်းတူင်ႈတင်းတူင်ႈ မိူဝ်ႈၶၢဝ်းၶဝ်ႈၶဵဝ်ၼၼ်ႉ ႁဵတ်းၶဝ်ႈၶဵဝ်ၼႃႇ။ ဢဝ်ႁဵတ်းၼႆသေလႄႈ တႆးႁဝ်းၶႃႈ မီးလၢႆးလႆႈမႃး ၵူႈပွၵ်ႈ ဝၢၼ်ႈၼွၵ်ႈၼႃးပၢင်ၸိူဝ်းၼႆႉ သူၼ်ၵေႃႈႁဵတ်းဢဝ် သူၼ်ထူဝ်ႇၼဝ်ႈထူဝ်ႇလိၼ်ၼၼ်ႉၼႃႇ ဢမ်ႇပေႃးဢဝ်ၼမ်။ ဝၢႆးလင်မႃးၼႆႉ ၼႂ်းသဵၼ်ႈတၢင်းၵႃးပွင်ႇမႃး ၵူၼ်းႁပ်ႉသိုဝ်ႉမၼ်းၼမ်မႃး ၵူၼ်းၵႃႉၵူၼ်းၶၢႆလိူင်ႇမႃး ၵႂႃႇငၢႆႈမႃးလီမႃး ႁဵတ်းၼႆသေလႄႈ ဝၢၼ်ႈၼွၵ်ႈၼႃးပၢင်ၶႃႈၼႆႉ တီႈလိၼ်ၼႆႉ ပေႃးလႆႈသိုဝ်ႉၵၼ်ၼႃႇ ႁဵတ်းႁႂ်ႈၵူၼ်းမိူင်းၶႃႈၼႆႉ ဢွၼ်ၵၼ်ဢဝ်တီႈလိၼ်ၼမ် ႁႂ်ႈၵေႃႈႁဵတ်းႁႆႈႁဵတ်းသူၼ် မုင်ႈသုတ်းႁူသုတ်းတႃၶႃႈ။ ၸင်ႇဝႃႈ ဢၼ်ၸိူဝ်းၼႆႉၼႆႉ တႆးႁဝ်းၶႃႈ ၸင်ႇၵွႆႈမီးႁႅင်းမႃးၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းယဝ်ႉၼႆ ၸင်ႇဝႃႈ သိုၵ်းတႆးၼၼ်ႉ တႃႇသိုၵ်းတႆးတေၽွမ်ႉၵၼ်ၼႆႉ တေႃႇႁႂ်ႈၶဝ်ၵိုတ်းတိုၵ်းပၢတ်ႈၼႆႉ တေႃႇထိုင်ပၢတ်ႈၼႃႈ ၵိုတ်းတိုၵ်းၵႂႃႇထႅင်ႈလၢႆလိူၼ်ၵေႃႈယဝ်ႉ ပေႃးမၼ်းမီးလွင်ႈၽွမ်ႉၵၼ်ၼႆ မၼ်းတိုၼ်းၸၢင်ႈႁႂ်ႈတေႃႇသူႈၽူႈၶဵၼ်ၼႃႇ၊ မၼ်းတိုၼ်းၸၢင်ႈႁႂ်ႈၵႅတ်ႇၶႄၽႅၼ်ႇလိၼ်ႁဝ်းၶႃႈ။ မိူဝ်ႈလဵဝ်ၼႆႉ ဢၼ်တႆးလူဝ်ႇလႆႈၵႅတ်ႇၶႄၼႆႉ ၵူႈပွၵ်ႈတႄႉ ႁဝ်းလူဝ်ႇၽဵဝ်ႈယႃႈမႃႉယႃႈလမ် ဢမ်ႇၸႂ်ႈၶႃႈၼႆ ၵူႈပွၵ်ႈ သိုၵ်းတႆးႁဝ်း မိူဝ်ႈလဵဝ်ၼႆႉ ဢမ်ႇၸႂ်ႈႁဝ်း။ ၵႅင်ႉၶေႃႇသိၼ်ႇတိူဝ်ႇၵေႃႈမႃး မိူၼ်ၸိူင်ႉၼင်ႇမိူင်းၶႄႇၼႆႉ ၵူၼ်းၶဝ်ၼႆႉ ၼမ်ၶိုၼ်ႈ ၼမ်ၶိုၼ်ႈၼႃႇ တီႈယူႇၼႆႉ ဢမ်ႇမီးၼႃႇ ဢွၵ်ႇမႃးယူႇမိူင်းႁဝ်းတႄႉတႄႉ တဵမ်သေဢွင်ႈမိူဝ်ႈလဵဝ်ၼႆႉ ၸဝ်ႈတိုၼ်းလၢင်းမိူင်းၶႄႇမႃးႁဵတ်းတၢင်းယၢင်ႇၼႆ တၢင်းၼႃႈတီႈဝႃႉ ၵုမ်းၵမ်ၼႆႉၶႃႈၼေႃႈ တၢင်းပွတ်းၸၢၼ်းၼႆႉ ၶဝ်မႃးႁဵတ်းသင် မႃးလူင်းတိုၼ်းလၢင်းၶုတ်း ၶဝ်ဝႃႈ ရႄႈထၢတ်ႈႁႃယၢပ်ႇၼေႃႈ မၼ်းၸင်ႇဝႃႈ ရႄႈထၢတ်ႈဢၼ်ႁႃယၢပ်ႇတႂ်ႈလိၼ်ၼၼ်ႉ ယဝ်ႉၵေႃႈ ၶုတ်းၶမ်းၸွမ်းၼႃႇ။ မိူဝ်ႈလဵဝ်ၼႆႉ ပဵၼ်လၢဝ်းပၢၼ်ႇၶႄႇတင်းၼၼ်ႉၶႃႈ။ ထႆးၶဝ်ၼႆႉ ဢွၵ်ႇမႃးမႆႈၸႂ်ဝႆႉတီႈဝႃႈ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈ ၸုမ်းယိပ်းၵွင်ႈၵၢင်ႇဝႃႉၼၼ်ႉ မီးႁႅင်းၵႅၼ်ႇၶႅင် ၽွမ်ႉတႃႇတေႁူမ်ႇလူမ်ႈပၼ်လႆႈၼႃႇ။ ၶႄႇၵေႃႈ ဢမ်ႇလႆႈမႆႈၸႂ်ဝႃႈ တေမၢၼ်ႈမႃးၵဝ်း မၢၼ်ႈၵေႃႈ ဢမ်ႇမီးႁႅင်းတႃႇတေမႃးၵဝ်း ၸၢဝ်းၶိူဝ်းတႃႇတေမႃးၵဝ်းၵေႃႈ ဢမ်ႇမီး ပေႃးဝႃႉၵုမ်းၵမ်လႆႈယဝ်ႉၼႆ ပၢႆးမၢၵ်ႈမီးၶႄႇၼႆႉ မႃးတဵမ်တီႈၶႃႈ။ တူၺ်းၶႃႈ ၼႂ်းၶၢဝ်းတၢင်းတႆးလုၵ်ႉၽိုၼ်ႉမႃး ၶၢဝ်းတၢင်းလၢႆသိပ်းပီ ပိူၼ်ႈမႃးဢဝ်ၶူဝ်းၶွင်ၼိူဝ်လိၼ်ႁဝ်း တင်းႁၼ်ဢဝ်သိုဝ်ႈၼႃႈတၼ်းတႃ ယႃႇဝႃႈတေၵႂႃႇၵႅတ်ႇၶႄ ယႃႇဝႃႈတေၵႂႃႇႁႄႉၵင်ႈ ယႃႇဝႃႈတေၵႂႃႇႁႄႉႁၢမ်ႈလႃႈ။ တေႃႈၼင်ႇတႃႇတေပိုၼ်ဢွၵ်ႇၶၢဝ်ႇ ပိုၼ်ၽၢဝ်ႇဝႆႉၵေႃႈ ယင်းဢမ်ႇႁတ်းၶႃႈ ဝၼ်းမိူဝ်ႈၼႆႉ။ ပေႃးပိုၼ်ၽၢဝ်ႇမႃးပုပ်ႉ ၸုမ်းလႂ်ပိုၼ်ၽၢဝ်ႇ သိုၵ်းဝႃႉၵေႃႈတူၺ်းဝႃႈ ၸုမ်းၼႆႉၼႆႉ မႃးယႃႉႁဝ်းၼႃႇ ဝႃႉမီးႁႅင်းသိုၵ်းၶႃႈ။ ယွၼ်ႉပိူဝ်ႈသင်ဝႃႉမီးႁႅင်းသိုၵ်း ယွၼ်ႉပိူဝ်ႈဝႃႉၽွမ်ႉၵၼ်ၵူၺ်း။ ၵမ်းၼႆႉ ဝႃႉၽွမ်ႉၵၼ် ဝႃႉမီးႁႅင်းသိုၵ်း ပေႃးမီးႁႅင်းသိုၵ်းၵေႃႈ မီးႁႅင်းငိုၼ်းၼေႃႈ ယွၼ်ႉဝႃႈႁႃႉ ပေႃးမၼ်းႁူမ်ႇလူမ်ႈပၼ်လႆႈ ပၢႆးမၢၵ်ႈမီးၶႄႇ လူင်ငိုၼ်းၵႃႈႁိုဝ်။ ၶႄႇၼႆႉ ပေႃး GDP ၵၢၼ်ပၢႆးမၢၵ်ႈမီးမၼ်းဝႃႈၼႆ မၼ်းတၢမ်းဢမေႇရိၵၢၼ်ႇၵမ်းလဵဝ် မိူဝ်ႈလဵဝ်ၼႆႉ ပဵၼ်မၢႆသွင်ၵမ်းလဵဝ်ၼႃႇ။ ပၢႆးမၢၵ်ႈမီးပဵၼ်မၢႆသွင်ၶွင်ၵမ်ႇၽႃႇ။ မၼ်းမွၵ်ႈပၼ်ငိုၼ်းတပ်ႉသိုၵ်းၸၢဝ်းၶိူဝ်း လဵၵ်ႉလဵၵ်ႉလွၵ်ႉလွၵ်ႉၸိူဝ်းၼႆႉ မၼ်းတၢင်ႇၵႃးမႃးပၼ်ၵေႃႈလႆႈဢႃႈ တွၼ်ႈတႃႇမိူင်းၶႄႇ။ မၼ်းတၢင်ႇၵႃးမႃးပၼ်ၼၼ်ႉ မၼ်းလႆႈသင်လႃႇၼႆ ပေႃးမၼ်းတၢင်ႇမႃးၵႃးသီႇမၢၵ်ႇၼႆ မၼ်းတေႃႉမိူဝ်းၶိုၼ်းၼႆ ၵႃးႁူၵ်းမၢၵ်ႇဢဝ် ငိုၼ်းတီႈမၼ်းဢဝ်မိူဝ်းၼၼ်ႉ ယွၼ်ႉပိူဝ်ႈၶႃႈ မႃးလဵင်ႉဝႆႉ ၽူႈၼမ်းသိုၵ်းၸၢဝ်းၶိူဝ်း ဢမ်ႇပူၼ်ႉလၢႆၵေႃႉၵူၺ်း ဢမ်ႇပူၼ်ႉလၢႆၸုမ်းၵူၺ်း။ ၵူၺ်းၵႃႈ ပေႃးဝႃႈၵႂႃႇဢဝ်လႆႈလွႆသႅင်ႁႂ်ႈလုၵ်ႉ ဢဝ်လႆႈလုၵ်ႉထၢၼ်ႇႁိၼ်ၼႆတီႈ ၼေႃႈ ၶဝ်ဝႃႈမိူင်ၼၼ်ႉၼႃႇ။ ပေႃးမႃးလႆႈၶမ်းၼႆတီႈ မိူဝ်ႈလဵဝ်ၼႆႉ မႃးလႆႈရႄႈထၢတ်ႈႁႃယၢပ်ႇၼႃႇ ရႄႈထၢတ်ႈဢၼ်ႁႃယၢပ်ႇ တႃႇတေၵႂႃႇႁဵတ်းၼိဝ်းၶလီးယႃးၵေႃႈလီ တႃႇၵႂႃႇႁဵတ်းၶီႇပၼႃးဝုတ်ႉၵေႃႈလီ တႃႇၵႂႃႇႁဵတ်းလဵၵ်းၵွင်ႈ လဵၵ်းတႃႇတေႁဵတ်းဢွၵ်ႇမႃးၵွင်ႈၵၢင်ႇၵေႃႈလီ ၶဝ်ဝႃႈလဵၵ်းၵႃႉၼေႃႈ လဵၵ်းၵႃႉၼႆႉ မၢႆထိုင်လဵၵ်းဢၼ်ၶႅမ်ႉ ဢၼ်ႁဵတ်းၵွင်ႈၼႆႉၼႃႇ။ ဢၼ်တီႈၼႆႈၼႆႉ မၼ်းၶဝ်ႈတၢင်းၵၢၼ်ၼႃႇ ၶဝ်ၶုတ်းတီႈလႂ်လႃႇၼႆ မိူဝ်ႈလဵဝ်ၼႆႉ ၶုတ်းၼႂ်းမိူင်းတႆးၼႆႉ သွင်တီႈဢႃႈ။ တီႈထီႉၼိုင်ႈၼႆႉ ၶုတ်းတီႈမိူင်းၵၢဝ်ၼွင်သွမ်း ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၵုမ်းၵမ်ဢႃႈ။ ထႅင်ႈတီႈၼိုင်ႈ ၶုတ်းတီႈလႂ်ၼႆ မႃးၶုတ်းတၢင်းဢၼ်တီႈဝႃႉၵုမ်းၵမ် တီႈတၢင်းႁိမ်းလႅၼ်လိၼ်ထႆးၼႆႉၼႃႇ မိူင်းသၢတ်ႇၼႃႇ မႃးၶုတ်းတၢင်းမိူင်းသၢတ်ႇၼႆႉ။ မိူဝ်ႈလဵဝ်ၼႆႉ ဝႃႈသၢၼ်ၼူ သၢၼ်ၼူ ဝႃႈတၢင်းယႃႈၵွင်ႉယႃႈႁႅၼ်ႇ ဝႃႈၼၼ် ၶဝ်ႈမႃးၼႂ်းမႄႈၼမ်ႉထႆးၶဝ်ၼႆႉၼႃႇ မႃးတၢင်းမႄႈၼမ်ႉ ၼမ်ႉမႄႈၵူၵ်းၼႃႇ ၼမ်ႉၵူၵ်း ၼမ်ႉၵူၵ်းလူင်းမႃးသႂ်ႇၼမ်ႉတႃႈတွၼ်း ၼမ်ႉတႃႈတွၼ်း ၼမ်ႉၶိုၼ်းလႆလူင်းမိူဝ်းၵႂႃႇ မိူဝ်းသႂ်ႇၼမ်ႉမႄႈသၢႆ။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ မႆႈၸႂ်ၼႃႇယဝ်ႉၼႃႇ လႆလူင်းဢႃႈ ၼႂ်းမႄႈၼမ်ႉၶူင်းၼႃႇ ၼမ်ႉမႄႈသၢႆၼႆႉ တႄႇဝႃႈၼႆႉ သၢၼ်ၼူၼႆႉ မၼ်းပဵၼ်ယႃႈၵွင်ႉၼႃႇ။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ ဢွၵ်ႇမႃးတူင်ႉတိုၼ်ႇၵၼ်တႄႉတႄႉ လွင်ႈၼႆႉ။ ၸွင်ႇဝႃႈ ႁဝ်းၶႃႈမႃးတူၺ်းလႄႈၼႆႉ ႁဵတ်းသင်လႄႈ သိုၵ်းတႆးႁဝ်း ဢမ်ႇႁၢမ်ႈထႅင်ႈလႆႈသေမဵဝ်းလႃႇ။ ပေႃးတေဝႃႈႁၢမ်ႈလႆႈၼႆ ၵႅင်ႉၶေႃးသဵၼ်ႇတိူဝ်ႇ မီးၸွတ်ႇသဵင်ႈၼႂ်းမိူင်းတႆး မီးၽႂ်ႁပ်ႉၸုမ်းလႂ်ႁတ်းႁၢမ်ႈ။ ဢမ်ႇႁၢမ်ႈသေ ဢမ်ႇၵႃး ပႆဢဝ်ၵႃးၵႂႃႇတေႃႉတၢင်ႇမႃးထႅင်ႈဢႃႈ ႁူမ်ႇလူမ်ႈမၼ်းၶဝ်ထႅင်ႈၶႃႈ။ ယွၼ်ႉပိူဝ်ႈ ၶဝ်ၼၼ်ႉမီးငိုၼ်းၶႃႈ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မီးငိုၼ်းၵႃႈႁိုဝ်ၼႆ ပေႃးဝႃႈၵႅင်ႉၶေႃးသဵၼ်ႇတိူဝ်ႇဢမ်ႇယူႇ မိူင်းလႃးမိူဝ်ႈလဵဝ်ၼႆႉ ပေႃးယဵၼ်သီႇသီႇၶႃႈ။ ဢမ်ႇမီးၽႂ်ၶဝ်ႈမိူဝ်းႁဵတ်းတိုၼ်းလမ်ႉ ဢမ်ႇမီးၽႂ်ၶဝ်ႈမိူဝ်းလူင်းတိုၼ်းလမ်ႉ ဢမ်ႇမီးၽႂ်မိူဝ်းၵႃႉမိူဝ်းၶၢႆတေႃႇမိူင်းလႃးၵႃႈမိူဝ်ႈလဵဝ်။ ၵူၼ်းတူၵ်းၵၢၼ်တူၵ်းငၢၼ်း ၼမ်တႄႉတႄႉ မိူင်းလႃးမိူဝ်ႈလဵဝ်။ ယွၼ်ႉပိူဝ်ႈၶႃႈ ၵႅင်ႉၶေႃးသဵၼ်ႇတိူဝ်ႇဢမ်ႇမီးယဝ်ႉၼႃႇ ၵူၼ်းဢၼ်တေမႃးယူႇ မႃးၵိၼ် မႃးႁဵတ်း မႃးသၢင်ႈ 24 ၸူဝ်ႈမူင်းၼၼ်ႉ ပဵၼ်လႆႈ။ ၵမ်းၼႆႉၵေႃႈ တူၺ်းၼႂ်းၼႃႈတီႈဝႃႉၵုမ်းၵမ် မိူင်းပေႃႉမိူင်းၽႅၼ် ပၢင်သၢင်း မၢၵ်ႇမၢင်ၼႃးၽၢၼ်းၵေႃႈ တူၺ်းၼၼ်ႉၵေႃႈ ယဵၼ်သီႇသီႇ ႁိူၼ်းတိုၵ်းႁိူၼ်းၸၼ်ႉၶဝ်ၼႆႉ ႁၢႆမူတ်းဢႃႈၼႃႇ။ ႁိူၼ်းတႄႉမီးၵေႃႈ ၵူၼ်းမၼ်း ၵူၼ်းယူႇမီးဢႃႈ ယွၼ်ႉဝႃႈ ၵူၼ်းတၢင်းမိူင်းၶႄႇၵေႃႈဢမ်ႇၶဝ်ႈ တၢင်းမိူင်းလၢဝ်းၵေႃႈဢမ်ႇၶဝ်ႈ တၢင်းမိူင်းလႂ်ၵေႃႈဢမ်ႇၶဝ်ႈၵေႃႈမႃး ယွၼ်ႉဝႃႈ မၼ်းမီးပၢႆးမၢၵ်ႈမီးသင်တီႈၼၼ်ႈၼေႃႈၼႃႇ။ ပၢင်သၢင်းၼႆႉ ပၢႆးမၢၵ်ႈမီးၶဝ်မီးသင်လႃႇ ၼႂ်းပၢင်သၢင်းၶဝ်ႁဵတ်းတႄႉတႄႉၼၼ်ႉၼႆႉ ၶဝ်ၶုတ်းၶမ်းၼႆႉ ၶဝ်ၶုတ်းၶမ်း ထႅင်ႈလွင်ႈၼိုင်ႈၵေႃႈ ၽုၵ်ႇယၢင်ၽႃးရႃး ထႅင်ႈတၢင်းၼိုင်ႈၵေႃႈ ၽုၵ်ႇသူၼ်ဢွႆႈ ဢၼ်ၼႆႉၵေႃႈ လၢႆးလႆႈၶဝ် သၢမ်မဵဝ်း။ ဢၼ်လႆႈတီႈသုတ်းၼၼ်ႉ ပဵၼ်ၵၢၼ်တေႃႇၵၢၼ်လွင်း ႁွင်ႉဝႃႈ ၶႃႇသီႇၼူဝ်ႇၼႃႇ။ ၵၢၼ်တေႃႇၵၢၼ်လွင်းၼၼ်ႉ မီး 24 ၸူဝ်ႈမူင်းဢႃႈ။ ဢၼ်ၼၼ်ႉၼႃႇ ပဵၼ်လၢႆးလႆႈလီတီႈသုတ်းဢႃႈ။ တႄႇၵူၼ်းသထေးလၢႆလၢႆ ႁွပ်ႇထူင်ငိုၼ်းမႃးလူင်းတီႈၼၼ်ႈ ၵႅင်ႉၶေႃးသဵၼ်ႇတိူဝ်ႇၶဝ်မႃးယူႇတီႈၼၼ်ႈၼႃႇ။ ဝၼ်းမိူဝ်ႈၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ပၢႆႈၵႂႃႇယူႇဝၢၼ်ႈလႂ်ၼႆ ၵူၼ်းမိူင်းတႆးၼႆႉ ပေႃးၵႅင်ႉၶေႃးသဵၼ်ႇတိူဝ်ႇၵႂႃႇ ဝၼ်းမိူဝ်ႈၼႆႉ ပေႃးၸူမ်းဢႃႈ ၶဝ်ၸူမ်းၸိူင်ႉႁိုဝ်လႃႇၼႆ ဢၼ်မေႃၵႃႉမေႃၶၢႆမၼ်းၼႆႉ ၶဝ်ၸူမ်း၊ ဢၼ်ပိူၼ်ႈ ဢၼ်ထုၵ်ႇလွၵ်ႇထုၵ်ႇလႅၼ်ၸိူဝ်းၼၼ်ႉတႄႉတႄႉ ၸူမ်းၵႂႃႇၶႃႈလႃႈၼေႃႈ။ ဢၼ်မေႃၵႃႉမေႃၶၢႆ ၵႅင်ႉၶေႃးသဵၼ်ႇတိူဝ်ႇ မႃးတင်ႈႁိူၼ်းၶဝ်တီႈၼႆႈဝႃႈ မႃးလွမ်ႉႁူဝ်ႉသင်ႇၶႃႇသီႇ လဵၵ်းၽိူၵ်ႇလဵၵ်းသင်ၼၼ်ႉ ႁွပ်ႈမူတ်းဢဝ် တီႈႁိမ်းႁူၺ်ႈၼႆႉ လွႆၼႆႉၼႆ ၵူၼ်းဝၢၼ်ႈၵူၼ်းမိူင်းၼႆႉ ၸူမ်းဢၼ်လႂ် ပိူၼ်ႈမေႃၵႃႉမေႃၶၢႆၼၼ်ႉၼႃႇ။ ယွၼ်ႉပိူဝ်ႈသင် ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ မၼ်းပဵၼ်ၵူၼ်း မၼ်းမိူၼ်ၸိူင်ႉ မၼ်းပဵၼ်ပိူၼ်ႈ ႁဝ်းမႃးယူႇမိူင်းထႆး ပိူၼ်ႈႁွင်ႉဝႃႈ တၢင်ႇတၢဝ်ႇၼၼ်ႉၶႃႈလႄႈ။ မၼ်းမီးဝတ်း မီးဝႂ် မီးဝႂ်ၵိုၵ်းမိူင်းႁဝ်း လၵ်ႉၶဝ်ႈမႃးမိူင်းႁဝ်း ၵူၺ်းၵႃႈ သမ်ႉမႃးလဵင်ႉဝႆႉ ၸုမ်းယိပ်းၵွင်ႈၵၢင်ႇၼႆၵေႃႈ ယူႇၵႂႃႇၵူၺ်းၼႃႇ။ ၵေႃႈၼႆ ၶဝ်ၼၼ်ႉၼႆႉ ငိုၼ်းၼႆႉ ၶဝ်လႆႈမႃးၼႆႉ တင်းၵမ်ႇၽႃႇၼႆႉ ၶဝ်လႆႈမႃးၵူႈမိူင်းမိူင်း ဢၼ်ပိူၼ်ႈၶဝ်လႅၼ်လႆႈၼၼ်ႉ ၶဝ်မႃးတင်ႈဝႆႉၼႃႇ။ ၶဝ်မႃးတင်ႈဝႆႉၼႆ ၵမ်းၼႆႉ ၶဝ်တေဢွၵ်ႇၵႂႃႇတၢင်းတၢင်ႇတီႈတၢင်ႇတၢင်း ၵူဝ်ပိူၼ်ႈၺွပ်းလႆႈ ၶၢမ်ႈၵႂႃႇ။ ၵမ်းၼႆႉ ပိူၼ်ႈၵႂႃႇၼႆႉ ၽႂ်လႃႇ တေႁႃမႃးပၼ်ၼႆ ပေႃႈၵႃႉမႄႈၶၢႆ ပေႃႈၵႃႉတၢင်းၵိၼ်တၢင်းယႅမ်ႉၶဝ်ၼႆႉ မိူဝ်းထုၵ်ႇၵႂႃႇၼႂ်းဝဵင်း မႃးၶၢႆပၼ်ၶဝ် မၢင်ၵေႃႉ ပေႃးပဵၼ်သထေးယွတ်ႈမၼ်းၶႃႈၼႃႇ။ ဢဝ်လဝ်ႈ ဢဝ်ပီႇယႃႇ ဢဝ်ၶဝ်ႈလီၽၵ်းဝၢၼ် ဢဝ်ၽၵ်းၼိူဝ်ႉ ၼိူဝ်ႉပႃပႃၼေႃႈ တေႃႇတေႃႇထိုင်ၽၵ်းၶဵဝ်ၼႃႇ ဢဝ်တေႃႇမိူဝ်းသူင်ႇပၼ်ၶဝ်ၼႆႉ ပေႃးပဵၼ်သထေးယွတ်ႈမၼ်းၼိုင်ႈ မၢင်ၵေႃႉ ပိူၼ်ႈမေႃႁဵတ်း မေႃၵႃႉမေႃၶၢႆ။ မိူဝ်ႈၶဝ်မႃးၺႃးတီႈဝၢၼ်ႈပၢင်ၼႆႉ ပိူၼ်ႈမၢၼ်ႈမႃးလိုပ်ႈၶဝ်တီႈဝၢၼ်ႈပၢင် တၼ်းလႆႈသင် မၢင်ၵေႃႉလႆႈၶမ်း မၢင်ၵေႃႉလႆႈငိုၼ်း ၶဝ်တၼ်းဢဝ်ၵႂႃႇ ၶူဝ်းႁိူၼ်းၽိူၼ်ဝၢၼ်ႈၶဝ်ပႅတ်ႈၼႃႇ။ ပီႈၼွင်ႉဢၼ်ယူႇႁိမ်းႁွမ်းၼၼ်ႉ ဢွၼ်ၵၼ်လႆႈၸႂ်ႉတိုဝ်းၽွၼ်းလီမၼ်းၵႂႃႇတင်းၼမ်ၶႃႈ။ ယွၼ်ႉပိူဝ်ႈၶဝ်ၺႃးၺွပ်းၼႆ ၶဝ်တူၵ်းၶွၵ်ႈၶဝ်လူး သူင်ႇမိူင်းၶဵၼ်ၼႆႉ ၺႃးတၢမ်ႇတၢႆၶႃႈၼႃႇ။ ၼႃႇ တၢင်းၽိတ်းၶဝ်ၼၼ်ႉ ယႂ်ႇႁႅင်းၼႃႇ။ ဢဝ်ဝႃႈမႃးယူႇၼႂ်းမိူင်းႁဝ်း ဢဝ်မႃးယူႇၼႂ်းမိူင်းႁဝ်းဢႃႈ ၸုမ်းယိပ်းၵွင်ႈၵၢင်ႇတႆးႁဝ်း သမ်ႉပၢႆလႄႈ ႁူမ်ႇလူမ်ႈပၼ်ထႅင်ႈၼႆ ပေႃးလၢတ်ႈၼႄၵူၼ်းမိူင်း သမ်ႉဝႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်း။ ပိူဝ်ႈၼႆ ႁဝ်းၶဝ်ႈမႃးၼႆႉ ပႆႇဝႃႈသင် ႁဝ်းၼႆႉ မီးတၢင်းၽိတ်းသင်သေမဵဝ်းၶႃႈ၊ မႃးလၵ်ႉမႃးၸူၼ် မႃးသင်သေမဵဝ်း။ ႁဝ်းၶီႇလူတ်ႉၶီႇၵႃးမႃးၵူၺ်း ပေႃးပိူၼ်ႈၺွပ်းလႆႈၼႆ ပိူၼ်ႈပေႃးႁဝ်းတူၵ်းၶွၵ်ႈဢဝ်ႁဝ်းၼႆႉ။ မိူင်းႁဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်၊ ပၢႆႈဢဝ်ၵႃးၼႆႉ ၵႂႃႇပႂ်ႉႁပ်ႉတွၼ်ႈၶဝ်မႃးထႅင်ႈႁႄႉ ၼႃႇ။ ၵႃးႁပ်ႉတွၼ်ႈဢဝ်မႃး ယၢမ်ႈၵႃးမႃး ၶဝ်မႃးယူႇဝႆႉဢဝ်ၼႆ မႃးယိုတ်းဢဝ်တီႈလိၼ်တီႈယူႇတၼ်းသဝ်း ယဝ်ႉၵေႃႈ မႃးၶုတ်းၼမ်ႉ ၶဝ်မီးငိုၼ်း ၶဝ်လူဝ်ႇၶုတ်းၼမ်ႉ ဢွၵ်ႇၼိူဝ်ၸိၵ်းလွႆ တေႃႇၼမ်ႉပႃႇတၢၼ်း ၼမ်ႉဢဝေႇၸီႇၼႃႇ ႁႆႇလူင်းၵႂႃႇ မႃးလေႃႇလဵင်ႉၵူၼ်းၶွင်ၶဝ်ၼႃႇ။ မိူဝ်ႈတူၺ်းၶႃႈ ၼႂ်းၸႄႈဝဵင်းမိူင်းၵိုင် မိူဝ်ႈလဵဝ် ၵူၼ်းဢဝ်ႁူမ်ႇလူမ်ႈၼႆႉ မီးတပ်ႉသိုၵ်းဝႃႉလႄႈ တပ်ႉသိုၵ်း UWSA တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢဝ်ႁူမ်ႇလူမ်ႈပၼ်ဝႆႉ ၼႂ်းၸႄႈဝဵင်းမိူင်းၵိုင် ဢိူင်ႇမိူင်းၶုၼ်ၶႃႈ။ မႃးႁူမ်ႇလူမ်ႈဝႆႉတီႈၼႆႈၶႃႈ ၵႅင်ႉၶေႃးသဵၼ်ႇတိူဝ်ႇ ဢၼ်ၼႆႉၶႃႈၼႃႇ ၸင်ႇဝႃႈ မၼ်းတုမ်ႉတိူဝ်ႉတေႃႇၵူၼ်းမိူင်းႁဝ်းၵၼ်ဝႃႈၼႆ။ သင်ဝႃႈ သိုၵ်းတႆးႁဝ်းၽွမ်ႉၵၼ် ၸင်ႇမၼ်းတေၵိူတ်ႇၶိုၼ်ႈၼႃႇ ၸိူင်ႉၼၼ် မၼ်းၸင်ႇၵိူတ်ႇၶိုၼ်ႈၼႃႇ။ ၺွပ်းၵႂႃႇပၼ်ထႆးၵေႃႈလႆႈ ၺွပ်းၵႂႃႇပၼ်ၶႄႇၵေႃႈလႆႈ တႄႉတႄႉမၼ်း ဝၼ်းမိူဝ်ႈၼၼ်ႉ မၼ်းၸင်ႇၺွပ်းၵႂႃႇလႆႈၼႃႇ။ လိူဝ်သေဝႃႈ ပိူၼ်ႈမႃးၺွပ်းဢဝ် ပိူၼ်ႈမႃးဢဝ်ငိုၼ်းလဵင်ႉၽူႈၼမ်းႁဝ်း ႁႂ်ႈလုၵ်ႈၼွင်ႉတပႄးလႆႈၵႂႃႇပႂ်ႉႁူမ်ႇလူမ်ႈမႃးၼႆ ၵူၼ်းဝၢၼ်ႈၵူၼ်းမိူင်းလႆႈ ပေႃးမီးမၢၼ်ႈမႃး လႆႈသူင်ႇၶၢဝ်ႇမႃးၼႆၼႃႇ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၼႆႉ ပေႃးလႆႈပၢႆႈယွၼ်ႉပိူဝ်ႈၵႅင်ႉၶေႃးသဵၼ်ႇတိူဝ်ႇၶႃႈ။ ၶဝ်ပၢႆႈယွၼ်ႉပိူဝ်ႈသင် ပွတ်းတၢင်းမိူင်းၼိူဝ်ၼႆႉ ၶဝ်မိူင်းၼိူဝ်ၼေႃႈ တၢင်းႁဝ်းၼႃႇ ပွတ်းတၢင်းလၢႆးၶႃႈၼႆႉ ႁွင်ႉတင်းတႄႇမိူင်းၵိုင် ၵႂႃႇတၢင်းၵေးသီးၼႆႉ ႁွင်ႉၵူၼ်းမိူင်းၼိူဝ်။ ယွၼ်ႉပိူဝ်ႈသင်လႄႈ ႁွင်ႉမိူင်းၼိူဝ်ၼႆႉ ၶဝ်ယူႇမိူင်းဢၼ်ပဵၼ်ႁူၺ်ႈပဵၼ်လွႆမၼ်းၼမ်ၼေႃႈ ႁွင်ႉမိူင်းၼိူဝ်ၼႃႇ။ ၵမ်းၼႆႉ မၼ်းလႆႈပႆၶၢမ်ႈႁူၺ်ႈၶၢမ်ႈလွႆ လႆႈၶီႇလူတ်ႉၵေႃႈ တၢင်းပိုဝ်ႉတၢင်းဢုင်ႇၶဝ်လူးၼႃႇ မိူင်းႁဝ်းၼႆႉၼႃႇ။ တႃႇတေၵႂႃႇပွင်ပၼ်တပ်ႉသိုၵ်းဝၢၼ်ႈႁႆးလႄႈ ၵႂႃႇတေၵႂႃႇပွင်တပ်ႉသိုၵ်းဝႃႉ UWSA ၼႆႉ ၵူၼ်းမိူင်းၼႆႉ ၵူဝ်တီႈၼႆႈၵမ်းၼႆႉ ပိူဝ်ႈၵႂႃႇလၢႆး ဢမ်ႇၸၢင်ႈမႃးၵႂႃႇၺႃးပိူၼ်ႈၼႆႉ ၵႂႃႇၺႃး ၵႂႃႇၽႃႇၺႃးတၢင်ႇၸုမ်းၼႆႉ ၽႃႇၺႃးတၢင်ႇၵေႃႉၼႆႉ ဢဝ်မီးတၢင်းၵူဝ်ပႅတ်ႈလႄႈ ဢွၼ်ၵၼ်ပၢႆႈဝၢၼ်ႈပေႃးႁၢမ်းၶႃႈ။ ဢွၼ်ၵၼ်ပၢႆႈဝၢၼ်ႈပေႃးႁၢမ်းၶႃႈ။ မိူၼ်ၸိူင်ႉဢၼ်ၶဝ်ပၢႆႈသင်လႃႇ ၶဝ်ပၢႆႈၵႅင်ႉၶေႃးသဵၼ်ႇတိူဝ်ႇ ပၢႆႈၵႅင်ႉၶေႃးသဵၼ်ႇတိူဝ်ႇ ဢမ်ႇၸႂ်ႈ ၶဝ်ပၢႆႈၸုမ်းဢၼ်ဢဝ်ႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ မိူၼ်ၸိူင်ႉၼင်ႇ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ တပ်ႉသိုၵ်းဝႃႉ UWSA ဢၼ်ယူႇဝႆႉတီႈၸႄႈဝဵင်းမိူင်းၵိုင်ၼႆႉ ၶဝ်ပၢႆႈသွင်ၸုမ်းၼႆႉၶႃႈ။ ၵူၼ်းမိူင်းၼႆႉ ဢွၼ်ၵၼ်ပၢႆႈဝၢၼ်ႈပေႃးႁၢမ်းၼႃႇ။ ဢၼ်ပႆႇႁၢမ်းၵေႃႈ ၵိုတ်းဢေႇၼႃႇ ၸဝ်ႈဝႃႈ ၸဝ်ႈမႃး ၶၢၼ်းၵူၼ်းဝၢၼ်ႈၵႂႃႇပႂ်ႉယၢမ်းမၼ်းတီႈၶႃႈ သူင်ႇၶၢဝ်ႇမၼ်းတီႈၶႃႈၼႆႉ ဢဝ်ၵူၼ်းဝၢၼ်ႈၵႂႃႇသူင်ႇၶၢဝ်ႇ မဵဝ်းၵူၼ်းဝၢၼ်ႈၼႆႉ မၼ်းၸုမ်းလႂ်မႃးၵေႃႈ မၼ်းမီးဢၼ်ႁဵတ်းတူဝ်ၶႃႈလူးၼႃႇ။ လိူဝ်သေဝႃႈ ဢေႃႈ ၸဝ်ႈ ဢေႃႈ ၶႃႈ ၶႃႈ လၢတ်ႈသၼ်ႇသၼ်ႇသၢႆသၢႆ လၢတ်ႈမႅၼ်ႈလၢႆးၵေႃႈ ယင်းငူးၵွင်ႈသူၼ်တိၼ်ၼႆႉၶႃႈလႄႈၼႃႇ။ မၼ်းလမ်းမႆႈၶႃႈမႆႈၼႆႉၼႃႇ။ ႁဵတ်းၼႆလႄႈ ၵူၼ်းဝၢၼ်ႈၼႆႉ ဢွၼ်ၵၼ်ပၢႆႈၶႃႈ ၵမ်းၼႆႉ။ ၵမ်းၼႆႉ ပိူၼ်ႈၵူၼ်းယိင်း ယူႇၸွမ်းႁိူၼ်းၸွမ်းယေးၼႆႉ ၵူဝ်ၶဝ်ၵမ်းၼႆႉၼႃႇ။ ၶဝ်တေမႃးၶၢဝ်းယၢမ်းလႂ်ဢမ်ႇႁူႉ ၵူဝ်ၶဝ်လၵ်ႉၶူမ်ၶိုၼ်ႈႁိုဝ် ၸိူင်ႉၼႆ လုၵ်ႈဢွၼ်ႇၼၢင်းယိင်းပိူၼ်ႈၼႆႉ ပေႃးဢမ်ႇႁတ်းယူႇၵမ်းၼႆႉ။ ပေႃးဝႃႈၼၢင်းယိင်းလုၵ်ႈဢွၼ်ႇပိူၼ်ႈႁတ်းယူႇ ပေႃႈမႄႈၵူၼ်းၼႆႉပၢႆႈၵမ်းၼႆႉ။ ၸင်ႇဝႃႈၸိူင်ႉၼႆၼႆႉ သင်ဝႃႈႁဝ်းမီးတပ်ႉသိုၵ်းတႆးဢၼ်ၽွမ်ႉၵၼ် ၸွင်ႇမၼ်းတေၵိူတ်ႇၶိုၼ်ႈၶႃႈၼႆ ၸုမ်းဢၼ် ၸိုဝ်ႈဝႃႈၼႂ်းပႃႇတီႇမႂ်ႇသုင်ၸိုင်ႈတႆးတင်းသဵင်ႈ ႁူႉႁၼ်ၸွမ်းမူတ်းၸႂ်ၶႃႈလူး ဢၼ်တီႈၶဝ်မိူဝ်းပႂ်ႉၵႅင်ႉၶေႃးသဵၼ်ႇတိူဝ်ႇၼႆႉၼႃႇ ဢၼ်ႁူႉမၼ်းၼႆႉ မၼ်းတေပဵၼ်သိုၵ်းဢၼ်မီးၼႃႈတီႈပုၼ်ႈၽွၼ်းၼႂ်းပိုၼ်ႉတီႈၼၼ်ႉၵူၺ်းၼႃႇ ဢၼ်တေႁူႉမၼ်းၼၼ်ႉ ဢၼ်ငဝ်ႈငုၼ်းမၼ်း လႅပ်ႈတေဢမ်ႇႁူႉၵေႃႈပဵၼ်လႆႈၶႃႈ။ မၼ်းၵေႃႈႁူႉယူႇၵေႃႈပဵၼ်လႆႈၶႃႈ ယွၼ်ႉပိူဝ်ႈငိုၼ်းၼႆႉ မၼ်းမွၼ်ႇၵူၼ်ႈၽြႃးယင်းၵိူင်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝႃႈ တၢၼ်ႇတွၼ်ႈတႃႇတပ်ႉသိုၵ်းတႆး တေၽွမ်ႉၵၼ် ဢၼ်တႆးႁဝ်းၶႃႈမုင်ႈမွင်းမႃး ပီယၢဝ်းၶၢဝ်းႁိုင်ၼႆႉ တႃႇထၢမ်တူၺ်းၶႃႈလႃႈ ၵူၼ်းထဝ်ႈထဝ်ႈ ဢႃႇယု 70-80 ၵေႃႈ ထၢမ်တူၺ်း တေႃႇၸွမ်းမၼ်း ၶႂ်ႈတႆးၽွမ်ႉၵၼ်ၼႆ မၼ်းတိုၼ်းၶႂ်ႈႁၼ်ၼႃႇ ၼႃႇ။ ၵူႈဝၼ်းၼႆႉ မၼ်းထွမ်ႇၶၢဝ်ႇၵေႃႈ မၼ်းၶႂ်ႈထွမ်ႇယၢင်ႇ ထွမ်ႇႁႂ်ႈ ၶႂ်ႈႁၼ်ၶၢဝ်ႇလီဝႃႈ တႆးၽွမ်ႉၵၼ်ၼႆ ၶဝ်ထွမ်ႇၶၢဝ်ႇၸိူင်ႉၼႆၵေႃႈ ၼႃႇ။ ပေႃးၵွင်ႈလႆႈ ဝၼ်းၼၼ်ႉ ပေႉၵိၼ်တႆးဝႃႈ ၵွင်ႈလႆႈၵေႃႈ သိုၵ်းတႆးပေႉၵိၼ်ၵူၼ်းမိူင်းႁဝ်းဝႃႈၼႆ ဢမ်ႇၶႂ်ႈႁၼ်ၶႂ်ႈငိၼ်း ၵူၺ်းၵႃႈ မၼ်းလိူဝ်လႆႈထွမ်ႇဢဝ်ၸိူင်ႉၼၼ်။ ယဝ်ႉမႃး သမ်ႉၶႂ်ႈႁူႉလွင်ႈၶိုပ်ႈၼႃႈၶွင်တႆးႁဝ်းယူႇ လွင်ႈတူင်ႉၼိုင်ၶွင်တႆးႁဝ်း ၶႂ်ႈႁူႉၸွမ်းယူႇ။ ယဝ်ႉ မိူဝ်ႈၸိူင်ႉၼၼ်လႄႈ ထွမ်ႇၵႂႃႇၵေႃႈမီးၶႃႈ။ တႄႇဝႃႈ ႁဝ်းၶႃႈၶႂ်ႈႁၼ်လႆႈၼႆ တပ်ႉသိုၵ်းတႆးႁဝ်းၶႃႈၼၼ်ႉ ပေႃးဢၢၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆ မၼ်းလူဝ်ႇပဵၼ်ၸုမ်းလဵဝ်ၵူၺ်းယဝ်ႉ။